သဵင်ၶၢဝ်ႇၽူႈတွႆႇႁွၵ်ႈ ၶဝ်ႈယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ၶိုၼ်းထႅင်ႈၵမ်းၼိုင်ႈၼႆၶႃႈဢေႃႈ။ ယူႇလီၵတ်းယဵၼ်ယူႇၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း ၶၢဝ်းယၢမ်း 3 မူင်းပၢႆ တၢင်းမိူင်းၸိုင်ႈထႆးၼႆၶႃႈဢေႃႈ။ တီႈတၢင်းႁူင်းပွႆႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈ သျၢၼ်းၼိဝ်း ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 3 ပီ 2026 ၼႆၶႃႈ။ ပီတႆးႁဝ်းၶႃႈတႄႉၵေႃႈ 2122 လိူၼ်သီႇလွင်ႈ 11 ၶမ်ႈ တီႈၼႂ်းဝၼ်းသုၵ်းၼႆၶႃႈဢေႃႈ။ ပုၼ်ႈတႃႇမိူဝ်ႈၼႆႉၵေႃႈ ပႃးမႃးၶၢဝ်ႇငၢဝ်းလၢႆဢၼ်လၢႆလွင်ႈ တေမႃးၽၢၵ်ႇတွၼ်ႈထိုင် ၵူႈၵေႃႉလႆႈထွမ်ႇၵႂႃႇၸွမ်းၵၼ်ၼႆၶႃႈ။ ယူႇတီႈလႂ်သေ ၶဝ်ႈမႃးပၼ်ႁႅင်းဝႆႉၸိုင် တွင်ႈတၵ်ႉမႃးလႆႈၶႃႈဢေႃႈ။ ယဝ်ႉၵေႃႈ ၽၢၵ်ႇၸွႆႈလၢႆႉၸွႆႈသျႄး ပဵၼ်ႁႅင်းၸႂ်ပၼ်ပႃးၼႆၶႃႈ။ ဢွၼ်တၢင်းသုတ်းတႄႉၵေႃႈ တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းၶၢဝ်ႇငၢဝ်း တီႈၼႂ်းမိူင်းတႆးဢွၼ်တၢင်းၼႆၶႃႈ။ သိုၵ်းမၢၼ်ႈႁႄႉႁၢမ်ႈၶၢႆပၼ်ၼမ်ႉမၼ်းၸိူဝ်ႉၾႆး လူတ်ႉၵႃးၸိူဝ်းဢမ်ႇမီးဝႂ်လၢႆႇသိၼ်ႇ တီႈဝဵင်းတူၼ်ႈတီး။ တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼႆႉ သိုၵ်းမၢၼ်ႈဢမ်ႇႁႂ်ႈၶၢႆၼမ်ႉမၼ်းၸၢၵ်ႈပၼ် လူတ်ႉၵႃးၸိူဝ်းဢမ်ႇမီးဝႂ်လၢႆႇသိၼ်ႇ။ သိုၵ်းမၢၼ်ႈပိုၼ်ၽၢဝ်ႇလၢတ်ႈဝႆႉဝႃႈ ယွၼ်ႉတေဢမ်ႇၶၢႆၼမ်ႉမၼ်းၸိူဝ်ႉၾႆးပၼ် လူတ်ႉၵႃးဢမ်ႇမီးဝတ်းဝႂ်လႄႈ သင်ၸိူဝ်ႉၵူတ်ႇထတ်းႁၼ်မႅၼ်ႈ လူတ်ႉၵႃးဢမ်ႇမီးဝႂ်လၢႆႇသိၼ်ႇ ၶဝ်ႈထႅဝ်ပႂ်ႉသိုဝ်ႉၼမ်ႉမၼ်း တီႈပမ်ႉၼမ်ႉမၼ်းၸိုင် တေဢဝ်လိူင်ႈ ဝႃႈၼႆၶႃႈ။ ဝၢႆးသိုၵ်းမၢၼ်ႈပိုၼ်ၽၢဝ်ႇယဝ်ႉ မိူဝ်ႈဝႃးၵၢင်ၼႂ် ပမ်ႉၼမ်ႉမၼ်းတီႈဝဵင်းတူၼ်ႈတီး ၵူတ်ႇထတ်းလူတ်ႉၵႃး ၸိူဝ်းမီးဝႂ်လၢႆႇသိၼ်ႇသေ ၸင်ႇၶၢႆပၼ်ၼမ်ႉမၼ်းၸၢၵ်ႈလႄႈ ႁဵတ်းႁႂ်ႈၵူၼ်းႁႃၸဝ်ႉၵိၼ်ၶမ်ႈ ယၢပ်ႇၽိုတ်ႇၵိၼ်းၸႂ်။ ပူၼ်ႉမႃးမိူဝ်ႈဝၼ်းထီႉ 11 ၼၼ်ႉ ယူႇတီႈႁွင်ႈၵၢၼ်ၵဵဝ်ႇၶွင်ႈတႂ်ႈသိုၵ်းမၢၼ်ႈ ပၼ်ပၢင်သွၼ်ၸဝ်ႈပမ်ႉၼမ်ႉမၼ်း လွၵ်းလၢႆးၵုမ်းၼႂ်းၵၢၼ်သိုဝ်ႉၶၢႆၼမ်ႉမၼ်းၸၢၵ်ႈ တီႈႁၢၼ်ႉၼမ်ႉမၼ်း POC ဝဵင်းတူၼ်ႈတီး မီးၵူၼ်းၶဝ်ႈႁူမ်ႈပၢင်သွၼ် 70 ၵေႃႉၼႆၶႃႈဢေႃႈ။ ၸဝ်ႈႁၢၼ်ႉၶၢႆၼမ်ႉမၼ်း တီႈဝဵင်းၼမ်ႉၸၢင် ၵေႃႉၼိုင်ႈတႄႉ လၢတ်ႈဝႃႈ ပေႃးၸႂ်ႉတိုဝ်းၵႂႃႇလၢႆးၼႆႉ တေယၢပ်ႇၸႂ်တႃႇၵူၼ်းၸိူဝ်းၶီႇလူတ်ႉၵႃး ဢမ်ႇမီးဝႂ်လၢႆႇသိၼ်ႇ။ ၵိုင်ႉၵၢင်ႉမႃးဢွၵ်ႇပိူင် မိူဝ်ႈဝႃးမိူဝ်ႈသိုၼ်းသေ ႁႂ်ႈၸႂ်ႉတိုဝ်းၵမ်းသိုဝ်ႈၼႆႉ တေပႆႇပဵၼ်လႆႈ။ ယူႇတီႈႁၢၼ်ႉၶၢႆၼမ်ႉမၼ်းၵေႃႈ မီးလွင်ႈၶွင်ႈၶမ်ယူႇလၢႆလွင်ႈ ဝႃႈၼႆၶႃႈဢေႃႈ။ တွၼ်ႈတႃႇၼမ်ႉမၼ်းၸိူဝ်ႉၾႆး ၼမ်ႉမၼ်းၸၢၵ်ႈ တေဢမ်ႇၶၢတ်ႇလႄႈ တွၼ်ႈတႃႇႁၢၼ်ႉၶၢႆပမ်ႉၼမ်ႉမၼ်း တေၵုမ်းၵၢၼ်သိုဝ်ႉၶၢႆလႆႈ လွင်ႈၶၢႆၼမ်ႉမၼ်းၼၼ်ႉၼႆသေ ပူၼ်ႉမႃးဝၼ်းထီႉ 11 လိူၼ်ထူၼ်ႈ 3 ၼၼ်ႉ သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇမႃးဝႃႈ လူတ်ႉၶိူင်ႈလႄႈၵႃးၼႆႉ ၼိုင်ႈဝၼ်းလႂ် တေမီးသုၼ်ႇသႂ်ႇၼမ်ႉမၼ်းၸၢၵ်ႈ ၼိုင်ႈပွၵ်ႈၵူၺ်းၼႆၶႃႈဢေႃႈ။ ယွၼ်ႉပိူဝ်ႈႁွင်ႈၵၢၼ်ၾၢႆႇႁႅင်းထၢတ်ႈမိူင်းမၢၼ်ႈ တေတႄႇၸႂ်ႉတိုဝ်း တီႇၸီႇတႄႇ သႅၼ်းၼိုင်ႈ ယူႇတီႈႁၢၼ်ႉၶၢႆပမ်ႉၼမ်ႉမၼ်းတင်းသဵင်ႈ တေလႆႈလုတ်ႇဢဝ် ဢႅပ်ႉ ဢႅပ်ႉပလီႇၶေးသျိၼ်း ဢၼ်ၸၢင်ႈၵူတ်ႇထတ်း သဵၼ်ႈမၢႆၶေႃႈမုၼ်းလူတ်ႉၵႃးလႆႈႁင်းၵူၺ်း။ ၼင်ႇႁိုဝ်ၵူၼ်းမိူင်းတေဢမ်ႇဢဝ်လူတ်ႉၶိူင်ႈလႄႈၵႃး ၵႂႃႇသိုဝ်ႉၼမ်ႉမၼ်းၸၢၵ်ႈသႂ်ႇ ၼိုင်ႈလမ်းလႂ် သွင်သၢမ်ပွၵ်ႈၼႆႉ ၾၢႆႇသိုၵ်းမၢၼ်ႈၸတ်းပိူင်သိုဝ်ႉၼမ်ႉမၼ်းၸၢၵ်ႈ ႁဵတ်း QR ၶူတ်ႉ ဢၼ်ပႃးၶေႃႈမုၼ်းသုၼ်ႇတူဝ် ၸဝ်ႈၶွင်လူတ်ႉၵႃး ၸိူဝ်းတၢင်ႇမၢႆၾၢင် ဝီႇထႅၵ်ႉ ဝႆႉၼၼ်ႉ သႂ်ႇဝႆႉတီႈၼႂ်းဢႅပ်ႉပလီႇၶေးသျိၼ်းသေ တေၵူတ်ႇထတ်းၸတ်းပိူင်ၵၢၼ်သိုဝ်ႉၶၢႆၼမ်ႉမၼ်းၸၢၵ်ႈၵႂႃႇ ဝႃႈၼႆဝႆႉၶႃႈဢေႃႈ။ လူတ်ႉၶိူင်ႈလႄႈၵႃး ၸိူဝ်းတၢင်ႇမၢႆၾၢင်ဝႆႉပဵၼ်တၢင်းၵၢၼ်ၼၼ်ႉၵူၺ်း မီးသုၼ်ႇၵႂႃႇသိုဝ်ႉၼမ်ႉမၼ်းၸၢၵ်ႈသႂ်ႇလႆႈ ၸွမ်းႁၢၼ်ႉၶၢႆၼမ်ႉမၼ်းၸၢၵ်ႈ ဢၼ်ယႂ်ႇဢၼ်လူင်လႄႈ မိူဝ်ႈၵႂႃႇသိုဝ်ႉၼမ်ႉမၼ်းၸၢၵ်ႈသႂ်ႇၼၼ်ႉ ၵူၼ်းသိုဝ်ႉတေလႆႈသၵႅၼ်ႇ QR ၶူတ်ႉယဝ်ႉ ၸင်ႇသႂ်ႇလႆႈ ဝႃႈၼႆၶႃႈဢေႃႈ။ ၵူၼ်းၼုမ်ႇၵေႃႉၼိုင်ႈ ၽႅၼ်ၶေႃးၶႃႈတူဝ်တၢႆ တီႈဝဵင်းတႃႈၶီႈလဵၵ်း။ ၵူၼ်းၼုမ်ႇၸၢႆး ဢႃႇယုတိုၵ်ႉမီး 22 ပီ ၽႅၼ်ၶေႃးၶႃႈတူဝ်တၢႆ တီႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ လႅၼ်လိၼ်တႆးထႆး။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 10 လိူၼ်ထူၼ်ႈ 3 ယၢမ်းႁူဝ်ၶမ်ႈမွၵ်ႈ 5 မူင်း။ မၼ်းၸၢႆးၸိုဝ်ႈႁွင်ႉ မွင်ႇၼီႇ မဵဝ်းလၢႆႇ ပဵၼ်ၵူၼ်းဝဵင်းတၵ်ႉၵုင်း ၼေႇပျီႇတေႃႇ ၵႂႃႇၶၢတ်ႈႁွင်ႈသေ ႁဵတ်းၵၢၼ်ယူႇသဝ်းဝႆႉ ၼႂ်းထႅဝ်ႁွင်ႈၶၢတ်ႈ ပွၵ်ႉပႃႇသၵ်း ဝဵင်းတႃႈၶီႈလဵၵ်းၼႆၶႃႈဢေႃႈ။ ၵူၼ်းယူႇၸွမ်းႁွင်ႈလဵဝ်ၵၼ်တင်းမၼ်းၸၢႆး တွပ်ႇဝႆႉတီႈသိုဝ်ႇဝႃႈ ၵွၼ်ႇမၼ်းၸၢႆးပႆႇၽႅၼ်ၶေႃးၶႃႈတူဝ်တၢႆၼၼ်ႉ မၼ်းၸၢႆးလၢတ်ႈၼႄလွင်ႈလႆႈထဵင်မေႃးၵၼ်တင်းမေးၼၢင်းမၼ်း ဢၼ်တိုၵ်ႉၵႂႃႇႁဵတ်းၵၢၼ်ယူႇတီႈမိူင်းၸပၢၼ်ႇ။ ဝၢႆးၼၼ်ႉ မၼ်းၸၢႆးလၢတ်ႈဝႃႈ တေလၢတ်ႈတေႃႇမေးၼၢင်းမၼ်းထႅင်ႈၼႆသေ ၶဝ်ႈၵႂႃႇတီႈၼႂ်းႁွင်ႈ။ ႁိုင်တၢၼ်ႇတၢၼ်ႇယဝ်ႉ ဢမ်ႇႁၼ်ဢွၵ်ႇမႃးၶိုၼ်း။ ၽွင်းၶဝ်ႈၵႂႃႇတူၺ်းတီႈၼႂ်းႁွင်ႈၼၼ်ႉ လႆႈႁၼ်ဢဝ်သၢႆဝၢႆႇၾၢႆႇ ၽႅၼ်ၶေႃးၶႃႈတူဝ်တၢႆဝႆႉ ဝႃႈၼႆၶႃႈဢေႃႈ။ ဝဵင်းတႃႈၶီႈလဵၵ်းၼႆႉ ပဵၼ်ဝဵင်းတိတ်းၸပ်းလႅၼ်လိၼ် ၵူၼ်းမိူင်းသီႇၼႃႈပႅတ်ႇၽၢႆႇ မႃးႁဵတ်းၵၢၼ်ယူႇသဝ်းၵၼ်ၼမ်ႁႅင်း။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ၵၢၼ်ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇ ၽူႈလၵ်ႉၸၵ်ႉၶုတ်း ၵူၼ်းၸူၼ်ၵူၼ်းယွၼ်းၵေႃႈၼမ်လိူင်ႇ။ ယူႇတီႈပလိၵ်ႈသိုၵ်းမၢၼ်ႈ ဢၼ်ၽွင်းငမ်းဝဵင်းဝႆႉ ဢမ်ႇၵႄႈလိတ်ႈသင်ပၼ်လႆႈ သေဢမ်ႇၵႃး ၵႆႉတီႉၺွပ်းၵူၼ်းၼုမ်ႇ သူင်ႇၽိုၵ်းၵၢၼ်သိုၵ်းလႄႈ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇလၢႆလွင်ႈဝႆႉ ဝႃႈၼႆၶႃႈဢေႃႈ။ မိၼ်းဢွင်ႇလၢႆႇ လၢတ်ႈဝႃႈ တေမူၼ်းမႄးလၵ်းမိူင်း 2008 ပဵၼ်တၢင်းၵၢၼ် ၼႂ်းပၢင်ၵုမ်သၽႃး။ လၵ်းမိူင်း 2008 ဢၼ်ၸုမ်းသိုၵ်းမၢၼ်ႈယိုတ်းမိူင်း ၶိၼ်တႅမ်ႈတမ်းဝၢင်း မၵ်းမၼ်ႈၸႂ်ႉတိုဝ်းမႃးႁင်းၵူၺ်းယူႇ တေႃႇထိုင်ဝၼ်းမိူဝ်ႈၼႆႉၼၼ်ႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ တေၶိုၼ်းမူၼ်းမႄးၵႂႃႇ ႁႂ်ႈပဵၼ်တၢင်းၵၢၼ် ၼႂ်းပၢင်ၵုမ်သၽႃး ဢၼ်မီးတႅၼ်းၽွင်းပႃႇတီႇၵၢၼ်မိူင်း ၸိူဝ်းဢွင်ႇပေႉပၢင်လိူၵ်ႈတင်ႈ 2025 2026 ၶဝ်ႈႁူမ်ႈမၵ်းမၼ်ႈပၼ်ၼၼ်ႉ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 3 ပီ 2026 ၼႆႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၼမ်းၼႃႈၸတ်းႁဵတ်းပၢင်ၵုမ် ဝၢင်းၽႅၼ်ၼႃႈၵၢၼ်တႃႇမိူဝ်းၼႃႈ တီႈၼေႇပျီႇတေႃႇ။ ၼႂ်းပၢင်ၵုမ်ၼၼ်ႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈဝႃႈ ၼင်ႇႁိုဝ်ၶၵ်ႉၵၢၼ်လွင်ႈငမ်းယဵၼ်ၼႂ်းမိူင်း တေမီးလွင်ႈၶိုပ်ႈၼႃႈမႃးထႅင်ႈၼၼ်ႉ ၾၢႆႇတပ်ႉသိုၵ်းမၢၼ်ႈ သိုပ်ႇၸုၵ်းမၼ်ႈၼိူဝ်သဵၼ်ႈတၢင်း NCA မၼ်ႈၵႅၼ်ႇၼႅၼ်ႈၼႃ။ ၶေႃႈတုၵ်းယွၼ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လွင်ႈၵၢၼ်မူၼ်ႉမႄးလၵ်းမိူင်း 2008 လႄႈ တၢင်းလူဝ်ႇလႄႈ လွင်ႈယုပ်ႈယွမ်း ဢၼ်ၸႄႈမိူင်းလႄႈၸႄႈတိူင်း ထုၵ်ႇလီလႆႈမီး ၵိုင်ႇလီပဵၼ်ၼၼ်ႉ တေဢဝ်ဢုပ်ႇဢူဝ်းၵႂႃႇ ၼႂ်းပၢင်ၵုမ်သၽႃး ဢၼ်တေၸတ်းႁဵတ်းမႂ်ႇ ၼႂ်းလိူၼ်ထူၼ်ႈ 3 တေသိုပ်ႇႁဵတ်းသၢင်ႈၵႂႃႇ ၸွမ်းၼင်ႇလုမ်းသၽႃးမၵ်းမၼ်ႈပၼ်ဝႆႉၼၼ်ႉ ဝႃႈၼႆၶႃႈဢေႃႈ။ မိၼ်းဢွင်ႇလၢႆႇ သိုပ်ႇလၢတ်ႈၼႄဝႃႈ လၵ်းမိူင်းပိူင်ငဝ်ႈပိုင်းမိူင်း ဢၼ်ၸႂ်ႉတိုဝ်းယူႇယၢမ်းလဵဝ်ၼႆႉ ၶိၼ်တႅမ်ႈမႃးမိူဝ်ႈပီ 1991 တီႈပၢင်ၵုမ်လူင်ၸိူဝ်ႉၸၢတ်ႈ ၸွမ်းၼင်ႇၵၢပ်ႈပၢၼ်ဝၢၼ်ႈမိူင်းလႅၵ်ႈလၢႆႈၼမ်မႃးသေ ယၢမ်းလဵဝ် ၼႂ်းလၵ်းမိူင်းၼၼ်ႉ မီးပႃးၶေႃႈၵိုင်ႇလီမူၼ်ႉမႄး။ ပေႃးလၵ်းမိူင်းၵႅၼ်ႇၶႅင်မၼ်ႈၵိုမ်းၵေႃႈ ၸၢင်ႈတိုတ်ႉၸၼ်လႆႈပၵ်းပိူင်ၾိင်ႈမိူင်းၵႂႃႇတႃႇၶၢဝ်းယၢဝ်း။ ယွၼ်ႉၼၼ် ၸင်ႇပၵ်းၸႂ်ၼိူဝ်လွင်ႈၼႆႉသေ တေဝႆႉပဵၼ်ပိူင်ယႂ်ႇၸတ်းႁဵတ်းၵႂႃႇ ဝႃႈၼႆၶႃႈဢေႃႈ။ ၵွၼ်ႇၼႃႈပႆႇႁဵတ်းပၢင်ၵုမ်သၽႃးမိူင်းႁူမ်ႈတုမ်ၼႆႉ သိုၵ်းမၢၼ်ႈၸတ်းႁဵတ်းပၢင်ၵုမ်လူင် ဢၼ်သႂ်ႇၸိုဝ်ႈဝႆႉဝႃႈ ၼႃႈလိၵ်ႈၽိုၼ်မႂ်ႇမိူင်းႁူမ်ႈတုမ် ၼႆ ၼႂ်းဝၼ်းထီႉ 13 14 လိူၼ်ထူၼ်ႈ 3 ပီ 2026 ၼႆႉ တီႈဝဵင်းလူင်ၼေႇပျီႇတေႃႇ။ ပၢင်ၵုမ်လူင်သၽႃးၵူၼ်းမိူင်းတႄႉ တေတႄႇၸတ်းႁဵတ်းၼႂ်းဝူင်ႈၼႃႈ ဝၼ်းထီႉ 16 လိူၼ်ထူၼ်ႈ 3။ ပၢင်ၵုမ်သၽႃးၸိူဝ်ႉၸၢတ်ႈသမ်ႉ တေတႄႇၸတ်းၼႂ်းဝၼ်းထီႉ 18 လိူၼ်ထူၼ်ႈ 3။ ပၢင်ၵုမ်သၽႃးၸႄႈမိူင်းလႄႈတိူင်းသမ်ႉ တေတႄႇၸတ်းၼႂ်းဝၼ်းထီႉ 20 လိူၼ်ထူၼ်ႈ 3 ဝႃႈၼႆၶႃႈဢေႃႈ။ လူင်ပွင်ၸိုင်ႈထႆး ပူတ်းပႅတ်ႈၼႃႈလိၵ်ႈသိုဝ်ႇတူင်ႇဝူင်းၵူၼ်းလႄႈ URL ဝႅပ်ႉသၢႆႉ ၸိူဝ်းဢမ်ႇၶဝ်ႈပဵၼ်တၢင်းၵၢၼ် ၸိူဝ်းၵဵဝ်ႇၶွင်ႈလွင်ႈႁဵတ်းၽိတ်းရႃႇၸဝၵ်ႈ ၼိူဝ်ဢွၼ်ႇလၢႆး မိူၼ်ၼင်ႇ ၵႃႉၶၢႆၶိူင်ႈယိပ်းၵွင်ႈၵၢင်ႇ ၵၢၼ်တေႃႇလွင်း သိုဝ်ႉၶၢႆယႃႈပၢင်း လွင်ႈပိုၼ်ၽၢဝ်ႇၶၢႆလဝ်ႈ ၶၢႆတူဝ် ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ႁွင်ႈၵၢၼ်ၽွင်းလူင်ၾၢႆႇတူင်ႇဝူင်းၵူၼ်းလႄႈ ပၢႆးမၢၵ်ႈမီး တီႇၸီႇတႄႇ မိူင်းထႆး တိူဝ်းသႂ်ႇႁႅင်းၵႄႈလိတ်ႈ ၵဵဝ်ႇလူၺ်ႈလွင်ႈၽိတ်းရႃႇၸဝၵ်ႈ ၼိူဝ်ဢွၼ်ႇလၢႆး ၼင်ႇႁိုဝ်တေၵူတ်ႇထတ်းဢဝ်လိူင်ႈၵႂႃႇလႆႈ ဝႆးၽႂ်းႁႂ်ႈၶိုတ်းတၼ်းၼၼ်ႉ လႆႈၸႂ်ႉပႃးလွၵ်းလၢႆးပၢႆးသၢင်ႈ AI ဝႆႉ ဝႃႈၼႆၶႃႈဢေႃႈ။ တႃႇတေတိုၵ်းတေႃးၸုမ်းလွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး ၸႃးၽႅၼ်ႉ ဢၼ်မီးၼႂ်းပိုၼ်ႉတီႈၵုၼ်ၶဵဝ်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၼႆသေ ၸုမ်းပလိၵ်ႈထႆးလႄႈ FBI မိူင်းဢမေႇရိၵၢၼ်ႇ လႆႈႁူမ်ႈၵၼ်ႁဵတ်းသၢင်ႈၵၢၼ်ငၢၼ်းဝႆႉယူႇၼႆ လႆႈႁၼ်ပိုၼ်ၽၢဝ်ႇဢွၵ်ႇမႃး ၼႂ်းဝၼ်းထီႉ 3 လိူၼ်မၢတ်ႉၶျ်ၼႆႉ ၼင်ႇၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေဢွၼ်ပီႈၼွင်ႉႁဝ်းၶႃႈ ၵႂႃႇထွမ်ႇငိၼ်းၶၢဝ်ႇငၢဝ်းၼွၵ်ႈမိူင်းၸွမ်းၵၼ်ၼႆၶႃႈ။ ၶၢဝ်းတၢင်းပၢင်တိုၵ်းတင်းဢီႇရၢၼ်း ၵူၼ်းသိုၵ်းဢမေႇရိၵၢၼ်ႇ မၢတ်ႇၸဵပ်းမွၵ်ႈ 140 ၵေႃႉ။ ငဝ်ႈငုၼ်းသိုၵ်း ပႅၼ်ႇတၵွၼ်ႇ မိူင်းဢမေႇရိၵၢၼ်ႇ ယိုၼ်ယၼ်လၢတ်ႈၵႂႃႇ ၼႂ်းဝၼ်းထီႉ 10 လိူၼ်မၢတ်ႉၶျ်ၼႆႉဝႃႈ ၼႂ်းပၢင်တိုၵ်းတီႈမိူင်းဢီႇရၢၼ်းၼၼ်ႉ ၵူၼ်းသိုၵ်းဢမေႇရိၵၢၼ်ႇ ၸိူဝ်းမၢတ်ႇၸဵပ်း မီးဝႆႉမွၵ်ႈ 140 ၵေႃႉၼႆၶႃႈဢေႃႈ။ ပၢင်တိုၵ်းၼႆႉ တႄႇမႃးၼႂ်းဝၼ်းထီႉ 28 လိူၼ်ၾႅပ်ႉဝႃႇရီႇ လိူၼ်ထူၼ်ႈ 2 ယၢမ်းလဵဝ် ႁိုင်မႃးၶၢဝ်းတၢင်း 2 ဝူင်ႈယဝ်ႉ။ ၽူႈၶၢၼ်ပၢၵ်ႇ တီႈငဝ်ႈငုၼ်းသိုၵ်း ပႅၼ်ႇတၵွၼ်ႇ မိူင်းဢမေႇရိၵၢၼ်ႇ လၢတ်ႈဝႃႈ ႁူဝ်ၼပ်ႉၵူၼ်းသိုၵ်း ၸိူဝ်းမၢတ်ႇၸဵပ်းဝႆႉၼႆႉ ၼပ်ႉဢဝ်ၸဵမ်မိူဝ်ႈတႄႇပဵၼ်ပၢင်တိုၵ်းသေ လႆႈတိုၵ်းတေႃးၵၼ်မႃး ၼႂ်းၶၢဝ်းတၢင်း 10 ဝၼ်းၼႆၶႃႈ။ ၼႂ်းၵူၼ်းသိုၵ်းၸိူဝ်းမၢတ်ႇၸဵပ်းၼၼ်ႉ တႃႇ 108 ၵေႃႉ သိုပ်ႇႁၢပ်ႇၼႃႈၵၢၼ်ပုၼ်ႈၽွၼ်းၶိုၼ်း။ ဢၼ်မၢတ်ႇၸဵပ်းႁၢဝ်ႈႁႅင်းဝႆႉ ပႅတ်ႇၵေႃႉတႄႉ တိုၵ်ႉသိုပ်ႇယူတ်းယႃတူဝ်ဝႆႉ ၼႆၶႃႈဢေႃႈ။ ယွၼ်ႉဢီႇရၢၼ်း ဢဝ်မၢၵ်ႇၼူၾႆး ၶိူင်ႈတရူၼ်း တင်းၼမ်လၢႆသေ တိုၵ်းတေႃးသႂ်ႇ တပ်ႉပၢင်သဝ်းသိုၵ်းဢမေႇရိၵၢၼ်ႇ ဢၼ်မီးၼႂ်းမိူင်း ဘႃႇရဵၼ်း၊ ဢီႇရၢၵ်ႈ၊ UAE၊ သေႃႇတီႇ လႄႈ ၵူႇဝဵတ်ႉ ၸိူဝ်းၼႆႉသေ ႁဵတ်းႁႂ်ႈၵူၼ်းသိုၵ်းဢမေႇရိၵၢၼ်ႇ လႆႈမၢတ်ႇၸဵပ်းၵႂႃႇ။ တီႈမိူင်းၵူႇဝဵတ်ႉၼၼ်ႉ သိုၵ်းဢမေႇရိၵၢၼ်ႇ လူႉတၢႆႁူၵ်းၵေႃႉ၊ တီႈမိူင်းသေႃႇတီႇဢႃႇရေႇပီးယႃးသမ်ႉ လူႉတၢႆၼိုင်ႈၵေႃႉ ၼႆၶႃႈဢေႃႈ။ တႄႇၸဵမ်မိူဝ်ႈပဵၼ်ပၢင်တိုၵ်းၵၼ်မႃး မၢၵ်ႇၼူၾႆး လႄႈ ၶိူင်ႈတရူၼ်း ဢၼ်ၾၢႆႇမိူင်းဢီႇရၢၼ်းၶဝ် ပိုတ်းယိုဝ်းၼၼ်ႉ ယွမ်းလူင်းၵႂႃႇတင်းၼမ်။ ၵူၺ်းၵႃႈ ယွၼ်ႉဢမ်ႇၶၢတ်ႈလၢမ်းလႆႈဝႃႈ ပၢင်တိုၵ်းတေယဝ်ႉမိူဝ်ႈလႂ်ၼႆလႄႈ ဢမေႇရိၵၢၼ်ႇ လႆႈသဵင်ႈငိုၼ်းၵႃႈၸႂ်ႉၸၢႆႇ ၾၢႆႇၵၢၼ်သိုၵ်းတင်းၼမ် ထိုင်တီႈတေၸၢင်ႈလႆႈသူင်ႇတပ်ႉလိၼ် ၶဝ်ႈၵႂႃႇတီႈၼႂ်းမိူင်းဢီႇရၢၼ်းလူးၵွၼ်ႇ ဝႃႈၼႆၶႃႈဢေႃႈ။ လိူဝ်ၼၼ်ႉ ၸွမ်းၼင်ႇပၢင်တိုၵ်းႁၢဝ်ႈႁႅင်းၶိုၼ်ႈမႃးသေ ဢမေႇရိၵၢၼ်ႇ သူင်ႇႁိူဝ်းမိၼ်တင်းၼမ်လၢႆ ၶဝ်ႈၵႂႃႇၼႂ်းပိုၼ်ႉတီႈ တႃဝၼ်းဢွၵ်ႇၵၢင်ဝႆႉ။ ဝၢႆးလင်ပဵၼ်ပၢင်တိုၵ်းၵၼ် ႁိုင်ၶၢဝ်းတၢင်း 4 ဝၼ်း ၼႂ်းဝၼ်းထီႉ 3 လိူၼ်မၢတ်ႉၶျ်ၼၼ်ႉ တပ်ႉလူမ်းမိူင်းၵူႇဝဵတ်ႉ ဢၼ်ပဵၼ်ဢူၺ်းလီၵၼ်တင်းမိူင်းဢမေႇရိၵၢၼ်ႇ ယိုဝ်းၽိတ်းႁိူဝ်းမိၼ်တိုၵ်းဢမေႇရိၵၢၼ်ႇ သႅၼ်း F-15 တူၵ်းသၢမ်လမ်း။ ၼႂ်းဝၼ်းထီႉ 12 လိူၼ်မၢတ်ႉၶျ် မိူဝ်ႈဝႃးၼႆႉသမ်ႉ ႁိူဝ်းမိၼ်ထႅမ်ၼမ်ႉမၼ်းၼိူဝ်ၵၢင်ႁၢဝ် သႅၼ်း KC-135 ၶွင်ဢမေႇရိၵၢၼ်ႇ ယၢတ်ႇတူၵ်း တီႈၼႂ်းမိူင်းဢီႇရၢၵ်ႈ ပွတ်းတူၵ်းထႅင်ႈလမ်းၼိုင်ႈ ၼႆၶႃႈဢေႃႈ။ မိူၼ်ၼႆ ၶၢဝ်းတၢင်းဢမေႇရိၵၢၼ်ႇတင်းဢိတ်ႇသရေး ၶဝ်ႈတိုၵ်းမိူင်းဢီႇရၢၼ်း ႁိုင် 2 ဝူင်ႈၼႆႉ ၵူၼ်းမိူင်းဢီႇရၢၼ်း 3 လၢၼ်ႉပၢႆ လႆႈပွႆႇၽႃႈႁိူၼ်းယေးတီႈယူႇဝႆႉၼႆ ၸၢတ်ႈၸိုင်ႈလုမ်ႈၾႃႉၵေႃႈ ႁၢႆးငၢၼ်းဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်း တီႈၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၶၢဝ်ႇၼႂ်းမိူင်းတႆး ဢိၵ်ႇပႃးၼႂ်းမိူင်းႁူမ်ႈတုမ်မၢၼ်ႈ လႄႈ ၶၢဝ်ႇငၢဝ်းၼွၵ်ႈမိူင်းၸိူဝ်းၼႆႉၼႆၶႃႈ ဢဝ်မႃးႁၢႆးငၢၼ်းၼႄပီႈၼွင်ႉႁဝ်းၶႃႈ လႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ သင်ဝႃႈတူၵ်းႁူင်တူၵ်းႁၢႆဝႆႉဢၼ်လႂ် ဢမ်ႇၼၼ် ၶေႃႈမုၼ်းၽိတ်းပိူင်ႈ ဢမ်ႇတဵမ်ထူၼ်ႈၼႆၸိုင် ပီႈၼွင်ႉႁဝ်းၶႃႈ ၸီႉၸမ်ႈ မူၼ်ႉမႄးပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ယဝ်ႉၵေႃႈ သူင်ႇၶၢဝ်ႇသူင်ႇငၢဝ်းမႃးလႆႈ တုင်းတၵ်ႉမႃးလႆႈ တီႈၼႂ်းၶျႅတ်ႉပွၵ်ႉႁဝ်းၶႃႈ တၢင်းၾဵတ်ႉပုၵ်ႉ Shan News ၼႆၶႃႈ။ ယဝ်ႉၵေႃႈ တၢင်းတိၵ်ႉတွၵ်ႉႁဝ်းၶႃႈ Shan News ၼႆၶႃႈၼေႃႈ။ ပေႃးဝႃႈတူၵ်းလိုၼ်း ထွမ်ႇၶိုၼ်းလႆႈထႅင်ႈၵမ်းၼိုင်ႈၼႆၶႃႈဢေႃႈ။ ဢမ်ႇၼၼ် ပႂ်ႉပၼ်ႁႅင်းလၢႆးၵၢၼ်တၢင်ႇဢၼ်ၵေႃႈ လႆႈမိူၼ်ၵၼ်ၼႆၶႃႈ။ တွၼ်ႈတႃႇယိင်းငိုၼ်းႁွမ်တႄႉၵေႃႈ ဝၼ်းမိူဝ်ႈၼႆႉ တေၵိုတ်းလိုဝ်ႈဝႆႉတီႈၼႆႈသေ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ ၼႂ်းဝၼ်းၸၼ်ဝူင်ႈတေမႃးၼႆၶႃႈဢေႃႈ။ ယွၼ်းသူးပၼ်ၵူႈၵေႃႉၵူႈၵူၼ်း ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိုင်ႈသေၵမ်းၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။